မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈတူဝ်ႈၵႄႇဢေးသျႃးဝေႃး ၼႂ်းဝဵင်းသႅၼ်ဝီၼႆႉ ယၢမ်းလဵဝ် ၾၢႆႇသိုၵ်းၵူဝ်းၵၢင်ႉ MNDAA ၶဝ် ၵူတ်ႇထတ်းလူတ်ႉၵႃးၵူၼ်းမိူင်းၸိူဝ်းၵႂႃႇမႃး ႁၢဝ်ႈႁႅင်းဝႆႉ။ ပေႃးပဵၼ်လူတ်ႉၵႃးတၢင်ႇၶူဝ်းၵုၼ်ႇၼႆ ႁႄႉႁၢမ်ႈဢမ်ႇပၼ်လတ်းၶၢမ်ႈၵႂႃႇမႃးလႄႈ ၶူဝ်းၶွင်ၵူၼ်းမိူင်းလူႉသုမ်းတင်းၼမ်ၼႆၶႃႈ။ မႂ်ႇၼႆႉ ပၼ်ၵႂႃႇပၼ်မႃး ၵႃးတၢင်ႇၵုၼ်ႇၼႆႉ ၵႃးၸိူဝ်းၼႆႉ လႆႈၵႂႃႇလႆႈယူႇ ၵေႃႈၵႃးၵူႈလႆႈၵႂႃႇလႆႈယူႇၼေႃႈ။ 4 ဝၼ်းမႃးလႄႈၼေႃႈဢိူၺ်း။ မၼ်းပဵၼ်ၽၢႆႇတၢင်းၸိူဝ်းၸိူဝ်းႁူဝ်မႃးလႆႈလႆႈယူႇၼေႃႈ။ ဢၼ်လုၵ်ႉတၢင်းၼိူဝ် လုၵ်ႉၼႂ်းၵူတ်ႉၶၢႆလူင်းလႆႈလႆႈ ပိူၼ်ႈတၢင်ႇမႃးၶဝ်ၵေႃႈ ဢၼ်ဝႃႈလႆႈၶိုၼ်ႈမႃးၶၢႆမိူဝ်း။ ၸုမ်းၼႃႈသဵင်ႁဝ်းၼႆႉ တႄႉမီးဢိူဝ်ႈၼေႃႈ တႄႉပဵၼ်လမ်းၼႂ်းဝဵင်းၵေႃႈမီးဢိူဝ်ႈ ဢၼ်တၢင်းၽူႈလႆႈတၢင်းၶူဝ်းၵေႃႈမီးဢိူဝ်ႈ။ ပဵၼ်လုၵ်ႉမိူင်းမၢၼ်ႈမႃးၼႃႇၼေႃႈ ၶွင်ၵိၼ်ၼႆႉၵေႃႈ တေမီးဢၼ်တေပဵၼ် မိူၼ်ၸိူင်ႉၼင်ႇ မႆႉပူႇဢိူဝ်ႈၼေႃႈ မႆႉပူႇတႄႉ ႁဝ်းၵၼ်တၢင်ႇၼႆႉ ဢွၼ်မႃး တၢင်းဝၼ်း တၢင်းဝၼ်းၼႆႉတႄႉ ၵွႆၶီႈမူတ်းယဝ်ႉ မႆႉပူႇၶဝ် တီႈဝၼ်းၼၼ်ႉၼႆႉလႄႈ မႆႉပူႇတႄႉ တေၵွႆမူတ်းယဝ်ႉ ပေႃးပဵၼ်ၶိုၼ်ႈႁႅင်းတႄႉၵေႃႈ ၵိုၼ်းၵိုၼ်းသင် ယွၼ်ႉသိုၵ်းၵူဝ်းၵၢင်ႉ MNDAA ႁႄႉႁၢမ်ႈလူတ်ႉၵႃးတၢင်ႇၶူဝ်းၵုၼ်ႇၵႂႃႇမႃးၼႆႉသေ သင်ပဵၼ်ၵႂႃႇၶၢဝ်းယၢဝ်းၼႆၸိုင် ၵူၼ်းမိူင်းၶဝ်မႆႈၸႂ် ၵူဝ်ၶၼ်ၶူဝ်းၵုၼ်ႇပုင်ႈၶိုၼ်ႈလႄႈ ၵူဝ်တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၸိူဝ်းၼႆႉၼႆၶႃႈ။ ၵေႃႈမႆႈၸႂ်ယူႇဢိူဝ်ႈ တေၵိူတ်ႇမႃး ၵိူတ်ႇပဵၼ်မႃး ပၢင်တိုၵ်းထႅင်ႈႁႃႉ ၼၼ်ႉၵေႃႈ တေႁဵတ်းၼႆ ႁႂ်ႈပိၵ်ႉၵၼ် တၢင်းၵိၼ်တၢင်းငၢၼ်းၼႃႇ ၼႆၸိုင်ႁႃႉ ၼႆၵေႃႈ ၵူၼ်းမိူင်းၵေႃႈ လူဝ်ႇမႆႈၸႂ်ဢိူဝ်ႈၼေႃႈ ၼႆၼႃႇၶႃႈ။ ၸိူင်ႉၼၼ်ႁဝ်းၵေႃႈ ၶၢႆၼႆၵေႃႈ ယူႇယွမ်းဢိူဝ်ႈၼေႃႈ ၵေႃႈ တွၼ်ႈတႃႇလုၵ်ႈမႃးၵေႃႈ ၵေႃႈလႆႈၼႃႇၼေႃႈ။ ပေႃးဝႃႈ ဢမ်ႇပၼ်လႅင်းၵႃးၼႆၵေႃႈ မၼ်းၵေႃႈ တုမ်ႉတိူဝ်ႉၵူႈမဵဝ်းမဵဝ်းႁႃႉလူး။ ႁဵတ်းၼႆ ဢၼ်တႃႇတေသူင်ႇၶူဝ်းၶွင်ၵၼ်ၵေႃႈ ဢမ်ႇၸၢင်ႈ။ ပေႃးၸိူင်ႉၵုၼ်ႇၵႃးၼႆႉ ၶႅၼ်းၼႃႇ ပေႃးဝႃႈ မၼ်းဢမ်ႇႁွတ်ႈလႆႈၼႆၵေႃႈ ဢၼ်ၸႃႉမီးဢၼ်ၵဝ်ႇၼႆၵေႃႈ ၶၢႆတေႃႇၵၼ်ၵေႃႈ ဢမ်ႇၸၢင်ႈ သိုဝ်ႉသႂ်ႇၵၼ်ၼႆၵေႃႈ ၵႃးမႃး ၵႃးမႃးလႄႈၼၼ်ႉၼႃႇ။ ပေႃးတၢင်းႁူဝ်မႃးၵေႃႈ ႁၢင်ႈႁႅင်းၵေႃႈ ဢၼ်ၸႃႉမီးၸိူဝ်းၼၼ်ႉၵေႃႈ ပိၼ်ႇၵၢင်ၶိုၼ်ႈလဵဝ် ဢဝ်ၼၼ်ႉၼႆဢေႃႈ။ လိူဝ်ၼၼ်ႉ ၼႂ်းပိုၼ်ႉတီႈလၢႆတီႈလၢႆဝဵင်းၵေႃႈ ႁႃသိုဝ်ႉၼမ်ႉမၼ်းၸိူဝ်ႉၾႆးယၢပ်ႇသေဢမ်ႇၵႃး ၵႃႈၶၼ်ၼမ်ႉမၼ်းၵေႃႈ ၵႃႈၶိုၼ်ႈမႃးႁႅင်း။ ယၢမ်းလဵဝ်သမ်ႉ ၵူတ်ႇထတ်းႁၢဝ်ႈႁႅင်းသေ ႁႄႉႁၢမ်ႈၵႂႃႇမႃးထႅင်ႈလႄႈ ၼႆႉၵေႃႈ ႁဵတ်းႁႂ်ႈၵူၼ်းႁေႃႈလူတ်ႉၵႃးၶဝ် ထူပ်းတၢင်းယၢပ်ႇ ဢမ်ႇသုတ်းဢမ်ႇဝၢႆးၼႆၶႃႈ။ ၶဝ်တေႁဵတ်းၼႆ ၸဝ်ႈၵႃးၵေႃႈ မႆႈၸႂ်ၸိုဝ်ႈၸွမ်းမႃး ႁိူၼ်းၼမ်ႉမၼ်းသိုဝ်ႉလႆႈၼႆၵေႃႈ ပေႃးတူၺ်းလႄႈမႃးၵေႃႈ ပိူၼ်ႈမီးၼမ်ႉမၼ်းၵေႃႈ ဢမ်ႇၸၢင်ႈႁိုဝ်ၵႂႃႇယဝ်ႉ။ ၵေႃႈၼႆ ပေႃးမီးၼမ်ႉမၼ်းသေတႃႉၵေႃႈ ၵမ်းၼႆႉ ပေႃးၵႂႃႇၸွမ်းတႃႈၸွမ်းတၢင်း ၵႃႈၵဵတ်ႉၵႂႃႇမႃး ၵႃႈၼႆႈ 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 လူဝ်ႇပၼ်ဢွၼ်ႇၼႆၵေႃႈ ႁမ်ႉသဵင်ႈၼမ်ထႅင်ႈယဝ်ႉ။ ၵမ်းၼႆႉ ပေႃးတၢင်ႇၶူဝ်းၵုၼ်ႇၵႂႃႇ ဢၼ်ၼႆႉတီႈ ဢၼ်ၼႆႉပၼ်ၵႂႃႇၼႆၵေႃႈ ၼၼ်ႉၵေႃႈ ယၢပ်ႇထႅင်ႈၼႆ တင်းယၢပ်ႇၵႂႃႇလႆႈ မီးလၢႆလွင်ႈလၢႆလၢႆးၵႂႃႇၼေႃႈ။ တင်ႈတႄႇၵၢင်လိူၼ်ၾႅပ်ႇဝႃႇရီႇ ပီ 2026 ၼႆႉမႃး သိုၵ်းတဢၢင်း TNLA တင်းသိုၵ်းၵူဝ်းၵၢင်ႉ MNDAA ပဵၼ်ပၼ်ႁႃၵၼ် လွင်ႈၽွင်းငမ်း ၼႂ်းပိုၼ်ႉတီႈ ၸႄႈဝဵင်းသႅၼ်ဝီ လႄႈ ဝဵင်းၵူတ်ႉၶၢႆၼႆႉ မီးမႃးလၢႆပွၵ်ႈလၢႆၵမ်းယဝ်ႉ။ တေႃႇထိုင်ယၢမ်းလဵဝ်ၵေႃႈ ၼႂ်းပိုၼ်ႉတီႈ သိုၵ်းတင်းသွင်ၾၢႆႇ တိုၵ်ႉမီးလွင်ႈၶဵင်ႈၶႅင်တေႃႇၵၼ်ဝႆႉယူႇ။ ယွၼ်ႉပၼ်ႁႃၸုမ်းသိုၵ်းၸိူဝ်းၼႆႉသေ ဢၼ်တုမ်ႉတိူဝ်ႉလိူဝ်ႁႅင်းၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်း လိူဝ်သေယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉယဝ်ႉ လႆႈမႆႈၸႂ်ပႃး ၵူဝ်ပဵၼ်ပၢင်တိုၵ်းသိုၵ်းသိူဝ်ထႅင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။